ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆၶႃႈၼေႃႈ။ ၸိူဝ်းဢၼ်ထၢမ်မႃးဝႃႈ လူင်းလိၵ်ႈတႆး ဝီႇဝူဝ်ႇ V5 ၼႆၶႃႈၼေႃႈ ဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈတီႈတႄႉမၼ်းၵေႃႈ မိူၼ်ၵၼ်ၵူၺ်းၼႆၶႃႈၼေႃႈ။ လွင်းၸၢမ်းၸၢမ်းတူၺ်းၼႆၶႃႈ။ ဢၼ်ၼႆႉၵေႃႈ ယွၼ်းမႃးယဝ်ႉလႄႈ ၶႃႈႁဝ်းၵေႃႈတေလွင်းသႂ်ႇၸၢမ်းတူၺ်းပၼ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၵႂႃႇလူတ်ႇၼႂ်း ပလေးသတူဝ်း ၼႆၶႃႈၼေႃႈ။ ၵႂႃႇလူတ်ႇၶီးပွတ်ႉမၼ်းၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ ၶျႄႇရီႇၶီးပွတ်ႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ လူတ်ႇတိတ်းတင်ႈဢၼ်ၼႆႉၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈၵေႃႈ ပဵၼ်ဢၼ်လူတ်ႇယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူတ်ႇယဝ်ႉၼႆၶႃႈၼႃႇ ႁဝ်းတေမႃးတႅမ်ႈၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉတိုၵ်ႉပဵၼ်ၶီးပွတ်ႉ တီႈဢၼ်တိတ်းမႃးၼႂ်းတူဝ်ၶိူင်ႈၼႆၶႃႈၼႃႇ။ ႁဝ်းၶႃႈၵေႃႈ ၶဝ်ႈမႃးတီႈၶီးပွတ်ႉဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ လိၵ်ႈတႆးႁဝ်းၼႆႉ ၶီးပွတ်ႉဢၼ်ႁဝ်းၶႃႈလူတ်ႇမႃးၼၼ်ႉ ဢမ်ႇပႆႇမီးၼႆၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈၶဝ်ႈမႃးၼႂ်းၵၢၼ်တင်ႈၶႃႈၼႆၶႃႈ သႅတ်ႉတိင်ႇ တီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၽႃႇသႃႇလႄႈ ၵၢၼ်ပွၼ်ႉၶေႃႈမုၼ်းၼႆၶႃႈၼေႃႈ တီႈၶီးပွတ်ႉၼႆၶႃႈၼႃႇ။ မၼ်းတေမီးၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးပိုတ်ႇပၼ်တီႈၼႆႈၼႆၶႃႈ ၶျႄႇရီႇၶီးပွတ်ႉ တီႈဢၼ်ႁဝ်းၶႃႈလူတ်ႇမႃးၼၼ်ႉၶႃႈၼႃႇ မႃးပိုတ်ႇတီႈၼႆႈၶႃႈၼေႃႈ။ ပေႃးႁဝ်းဢမ်ႇပိုတ်ႇၼႆ မၼ်းတေဢမ်ႇမီးတႃႇတေၸႂ်ႉၶႃႈၼႃႇ။ ပေႃးႁဝ်းတေၵႂႃႇၽိမ်းပေႃႉလိၵ်ႈၼႆၶႃႈ။ ယဝ်ႉၵေႃႈ ႁဝ်းၶႃႈမႃးတီႈဢႅပ်ႉဢၼ်ၼႆႉၼႆၶႃႈၼေႃႈ။ ဢႅပ်ႉဢၼ်ၼႆႉၶႃႈၼႃႇ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇၸိူင်ႉၼႆၼႆၶႃႈ။ ယဝ်ႉၵေႃႈ ပေႃးဝႃႈၶဝ်ႈမႃးတီႈၼႆႈၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈတၢင်းၼိူဝ်သုတ်းသုတ်းၼႆၶႃႈၼေႃႈ select input language ဢၼ်ၼႆႉၶႃႈၼႃႇ။ ပိုပ်ႉ ၶဝ်ႈမႃးတီႈၼႆႈ ႁဝ်းၶႃႈတေလႆႈပိၵ်ႉဢၼ်ပဵၼ် တၢင်းၼိူဝ်ၼႆႉၼႆၶႃႈၼေႃႈ။ ၽႃႇသႃႇရပူပ်ႉၼႆၶႃႈ system keyboard ၼႆၶႃႈၼေႃႈ ဢၼ်ၼႆႉၶႃႈၼႃႇ။ ႁဝ်းၶႃႈၵေႃႈ ပိၵ်ႉႁႂ်ႈမၼ်းပဵၼ်သီၶၢဝ် သီမူၼ်ႇမူၼ်ႇၵႂႃႇၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ဢၼ်တၢင်းတႂ်ႈၼႆႉ ဢမ်ႇႁဵတ်းၵၢၼ်ၼႆၶႃႈၼႃႇ။ ပေႃးဝႃႈႁဝ်းၶႃႈပိၵ်ႉတၢင်းၼိူဝ်ယဝ်ႉၼႆၶႃႈၼေႃႈ ဢၼ်ၼႆႉယဝ်ႉၼႆၶႃႈၼေႃႈ တၢင်းတႂ်ႈၼႆႉ ၸွင်ႇတေၸႂ်ႉလႆႈၼႆၶႃႈ။ ဢၼ်ၼႆႉ မိူၼ်ၸိူင်ႉၶႃႈပိုတ်ႇဝႆႉတၢင်းၼိူဝ်ၼႆႉၼႆ တၢင်းတႂ်ႈၼႆႉ မူၼ်ႇမူၼ်ႇၼႆၶႃႈၼေႃႈ တေႁဵတ်းၵၢၼ်ဢမ်ႇလႆႈၼႆၶႃႈၼေႃႈ ၼႆၶႃႈၼႃႇ။ ဢေႃႈၶႃႈ ႁဝ်းၶႃႈၵေႃႈ မႃးပိၵ်ႉဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးပိုတ်ႇ လိၵ်ႈတႆးၼႆၶႃႈ ဢင်းၵိတ်ႉၼႆၶႃႈ ထႆးတႄႉ ပိုတ်ႇဝႆႉတၢင်းၼိူဝ်ယဝ်ႉၼႆၶႃႈ။ ဢၼ်ၼႆႉၵေႃႈ မၢၼ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇပေႃႉၸၢမ်းတူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ လၢၵ်ႈလူင်းမႃးၼႆၶႃႈၼႃႇ လၢၵ်ႈလူင်းမႃး တႃႇတေလၢႆႈၶီးပွတ်ႉၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မီးၶီးပွတ်ႉဢၼ်ၼႆႉၶႃႈၼေႃႈ သျႄႇတီႈၶီးပွတ်ႉတႆးၼႆႉၶႃႈၼႃႇ ၼႆႉၶႃႈ မၼ်းတေဢမ်ႇပႆႇဢွၵ်ႇၼႆၶႃႈၼေႃႈ။ လိၵ်ႈမၢၼ်ႈ လိၵ်ႈထႆး လိၵ်ႈဢင်းၵိတ်ႉလႆႈဢွၵ်ႇၼႆၶႃႈ။ လိၵ်ႈတႆးႁဝ်း မၼ်းတေပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ မၼ်းဢၢၼ်ႇဢမ်ႇဢွၵ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူတ်ႇၶီးပွတ်ႉမၼ်းၸိူင်ႉၼႆမႃးၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ ဝႅပ်ႉသၢႆႉသေ ၵႂႃႇႁႃဢႅပ်ႉမၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵႂႃႇတီႈ ၵူးၵိူဝ်ႇ ဢမ်ႇဝႃႈ ၶရူမ်း ၼႆ ဢမ်ႇဝႃႈၼႆၶႃႈၼေႃႈ ႁဝ်းၶႃႈၵႂႃႇလူတ်ႇၾွၼ်ႉမႃးၼႆၶႃႈ။ ဢၼ်ၼႆႉၵေႃႈ ၶႃႈတေဢွၼ်ပီႈၼွင်ႉၶဝ်ၵႂႃႇတီႈ တီႈၼႆႈၼႆၶႃႈၼေႃႈ ပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ www.shanunicode.com ၼႆၶႃႈၼေႃႈ။ ဢၼ်ၼႆႉၶႃႈ shanunicode.com ၼႆၶႃႈၼႃႇ။ ဢၼ်ၼႆႉၶႃႈ ပေႃးၶဝ်ႈၵႂႃႇတီႈၼႆႈၼႆၵေႃႈ မၼ်းတေၶဝ်ႈမႃးတီႈဝႃႈ shanunicode.com ၼႆၶႃႈၼေႃႈ ၼႂ်းဝႅပ်ႉသၢႆႉၼႆႉၶႃႈၼႃႇ။ ၶဝ်ႈၵႂႃႇတီႈၼႆႈၼႆၶႃႈ။ ဢေႃႈၶႃႈ ဢၼ်ၼႆႉ ဢွၼ်တၢင်းသုတ်း ပီႈၼွင်ႉၶဝ်ၵေႃႈ တေၶဝ်ႈမႃးႁၼ်ပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ သျၢၼ်းယူႇၼီႇၶူတ်ႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇတူၺ်းလွင်ႈၾူၼ်း ဝီႇဝူဝ်ႇ ၼႆၶႃႈၼႃႇ။ ဢၼ်ၼႆႉၵေႃႈ တေဢမ်ႇပႆႇႁၼ်ပႃးၼႆၶႃႈၼေႃႈ။ မႃးတီႈၼႃႈသွင်ၼႆၶႃႈၼႃႇ၊ ၼႃႈၼိုင်ႈၼႆႉ ဢမ်ႇမီးၼႆၶႃႈၼေႃႈ၊ မႃးတီႈၼႃႈသွင်ၶႃႈ တၢင်းတႂ်ႈၼႆၶႃႈ။ ဢၼ်ၼႆႉၶႃႈ မၼ်းတေမီးဝႃႈ လၢႆးသႂ်ႇၾွၼ်ႉၼႂ်း ဝီႇဝူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈလႅင်လႅင်ၼႆၶႃႈၼေႃႈ၊ တဵၵ်းၶဝ်ႈၵႂႃႇၼႂ်းႁူဝ်ၶေႃႈၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၶႃႈၼႃႇ တၢဝ်းလူတ်ႇၼႆ လႅင်လႅင်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းဢၼ်ၼႆႉသေ လူတ်ႇၾွၼ်ႉမၼ်းၼႆၶႃႈၼေႃႈ။ ပိုပ်ႉ ဢၼ်ၼႆႉၶႃႈ ႁဝ်းၶႃႈၵေႃႈ တဵၵ်းလူတ်ႇဢၼ်ၼႆႉၼႆၶႃႈၼေႃႈ။ တဵၵ်း ပိုပ်ႉ ဢေႃႈၶႃႈ မၼ်းၵေႃႈ လူတ်ႇလူင်းမႃးယဝ်ႉၼႆၶႃႈၼေႃႈ။ လူတ်ႇလူင်းမႃး ႁဝ်းၶႃႈၵေႃႈ ပိုတ်ႇတီႈၼႆႈၼႆၶႃႈ။ ဢၼ်ၼႆႉ မၼ်းပိုတ်ႇဢမ်ႇလႆႈၼႆၶႃႈၼေႃႈ။ မႃးပိုတ်ႇၼႂ်းၼႆႉၶႃႈၼႃႇ။ ႁဝ်းၶႃႈၵေႃႈ တေလႆႈၶဝ်ႈၵႂႃႇတီႈၼႂ်းၾၢႆႇၼႆၶႃႈၼေႃႈ၊ ၾၢႆႇမႅၼ်ႇၼေႇၵျႃႇၼႆၶႃႈ၊ တီႈၸတ်းၵၢၼ်ၾၢႆႇဢၼ်ၼႆႉၼႆၶႃႈ၊ ၾူဝ်ႇတႃႇၼႆၶႃႈၼႃႇ။ ၶဝ်ႈမႃးၼႂ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတီႈ ၼႂ်းတူဝ်တီႈၵဵပ်း ၼႂ်းတူဝ်ၶိူင်ႈၼႆၶႃႈၼေႃႈ။ တၢင်းၼႂ်းၶႃႈၼႃႇ၊ ပေႃးပဵၼ်တၢင်းၼႂ်းၼႆႉ တေပဵၼ် SD ၵၢတ်ႉၼႆၶႃႈၼေႃႈ။ ဢၼ်ၼႆႉ တေပဵၼ်ၼႂ်းတူဝ်ၶိူင်ႈၼႆၶႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈၼႆႈ ယဝ်ႉၵေႃႈ ၵႂႃႇတူၺ်းတီႈ ၾူဝ်ႇတႃႇ တီႈဝႃႈ တၢဝ်းလူတ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တီႈႁဝ်းၶႃႈလူတ်ႇမႃးၼၼ်ႉၶႃႈ။ ပိုပ်ႉ မၼ်းတေမီးဢၼ်ၼႆႉၶႃႈၼႃႇ ယုင်းၶဵဝ်ၼႆႉၶႃႈၼေႃႈ၊ ယုင်းၶဵဝ် ထႅၵ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းပိုတ်ႇၼႆႉၶႃႈၼႃႇ။ ဢၼ်ၼႆႉၶႃႈ မၼ်းၵေႃႈတေမီးဝႃႈၸိူင်ႉၼႆၼႆႉၶႃႈၼေႃႈ၊ ဢႅပ်ႉပလၢႆးၼႆႉၶႃႈ၊ ပေႃးပဵၼ်လိၵ်ႈဢင်းၵိတ်ႉၶႃႈၼႃႇ၊ ဢၼ်ၼႆႉတေဝႃႈပဵၼ်ၼမ်းပႆၶႆႉၼႆႉၶႃႈၼေႃႈ။ ႁဝ်းတဵၵ်းဢၼ်ၼႆႉၶႃႈ။ ဢၼ်ၼႆႉၶႃႈ မၼ်းၵေႃႈတေပိၼ်ႇၾွၼ်ႉမၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇ မိူဝ်ႈၵႆႈၸိုဝ်ႈၶီးပွတ်ႉႁဝ်းၶႃႈ ဢၼ်ၼႆႉ မွၵ်ႇၵွၼ်ႇၼႆၶႃႈၼႃႇ ဢမ်ႇဢွၵ်ႇၼႆ မိူဝ်ႈလဵဝ်ၼႆႉ ဢၢၼ်ႇလႆႈယဝ်ႉၼႆၶႃႈၼေႃႈ၊ မွၵ်ႇၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် သမ်ႉၵႂႃႇတႅမ်ႈတူၺ်းလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇတီႈၼႆႈၼႆၶႃႈ ႁဝ်းတေမႃးတဵၵ်းတီႈၼႆႈ တဵၵ်းတီႈၼႆႈ လိၵ်ႈတႆးႁဝ်းၶႃႈ ႁၼ်လီၼႆၶႃႈၼေႃႈ။ ၵမ်းၼႆႉၼႆၶႃႈၼႃႇ ဢၼ်ၼႆႉၵေႃႈ ႁဝ်းၶႃႈ ၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ လၢႆးလူင်းလိၵ်ႈတႆးၼႆၶႃႈၼေႃႈ။ ၵေႃႈတေမီးဢၼ်ပဵၼ်လိၵ်ႈတႆးႁဝ်းၼၼ်ႉ တေမီးတင်းၼမ်တင်းလၢႆၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ၸုမ်းၵူၼ်းၼုမ်ႇတႆး ဢီႈသင်ၵေႃႈမီးၼႆၶႃႈၼေႃႈ။ ၶႂ်ႈတႅမ်ႈၼႂ်းၾဵတ်ႉပုၵ်ႉ ၼႂ်းလၢႆး ဢမ်ႇဝႃႈလႆႈယဝ်ႉၼႆၶႃႈၼေႃႈ။ ၶႃႈၼႆႉၵူၺ်းၼႆၶႃႈၼေႃႈ ယၢပ်ႇသင်ၼႆၶႃႈ။ ယဝ်ႉၵေႃႈ ၶႃႈတေလၢတ်ႈၼႄၼႆၶႃႈၼေႃႈ လၢႆးလႅၵ်ႈလၢႆႈၾွၼ်ႉမၼ်း ႁႂ်ႈမၼ်းပဵၼ်ဢၼ်ၵဝ်ႇၶိုၼ်းၼႆၼၼ်ႉၼႆၶႃႈၼႃႇ။ ႁဝ်းၶႃႈမႃးတီႈ သႅတ်ႉတိင်ႇ ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈဝႃႈ ဝေႃးပေႇပႃႇ လႄႈ ပႅပ်ႇဢၵ်ႉသွၼ်ၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈၼႃႇ။ ယဝ်ႉၵေႃႈ မၼ်းတေမီးဝႃႈ ပႅပ်ႇဢၵ်ႉသွၼ်ၽၢႆႇၼႂ်းၶိူင်ႈတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၶႃႈၼႃႇ။ ႁဝ်းၶႃႈမႃးတဵၵ်းတီႈဝႃႈ သိတ်ႉသတႅမ်ႇၾွၼ်ႉၼႆၶႃႈၼႃႇ။ ၼႆၶႃႈ ပေႃးဝႃႈႁဝ်းၶႃႈတဵၵ်းတီႈၼႆႈၼႆႉ သိတ်ႉသတႅမ်ႇၾွၼ်ႉၼႆၶႃႈၼေႃႈ။ ႁဝ်းၶႃႈတဵၵ်းဢၼ်ၼႆႉၶိုၼ်ႈမႃး မၼ်းတေမီးၶိုၼ်ႈမႃးပဵၼ်ၾွၼ်ႉၼႂ်းတူဝ်ၶိူင်ႈမၼ်းၼႆၶႃႈ။ ႁဝ်းၶႃႈၵေႃႈ သႂ်ႇ ဢႅပ်ႉပလၢႆး ၼႆၶႃႈ တၢင်းတႂ်ႈၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၾွၼ်ႉၼႆႉၵေႃႈ တေၵႂႃႇၶိုၼ်းမိူၼ်ၵဝ်ႇ ဢၼ်ႁဝ်းသိုဝ်ႉမႃး ဢမ်ႇပႆႇလႆႈလူင်းလိၵ်ႈတႆးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေတူၺ်းလိၵ်ႈတႆးၼႆႉ ဢမ်ႇလႆႈဢဝ်ၼႆၶႃႈၼေႃႈ။ မိူၼ်ၸိူင်ႉၸိုဝ်ႈၶီးပွတ်ႉၼႆႉ မွၵ်ႇၵွၼ်ႇၼႆႉၵူၺ်းၵေႃႈ ဢမ်ႇဢွၵ်ႇဢဝ်ၶႃႈၼႃႇ။ မိူၼ်ၸိူင်ႉဝႃႈ ပီႈၼွင်ႉၶဝ် ၶဝ်ႈၵႂႃႇတီႈၼႂ်းယူႇထုပ်ႉၼႆၶႃႈၼေႃႈ။ တီႈၼႆႈၶႃႈ ဢၼ်ၶႃႈၶဝ်ႈႁႃ မိူဝ်ႈၵႆႈ လၢႆးလူင်းလိၵ်ႈတႆးၼႆၼၼ်ႉၶႃႈၼႃႇ။ ၼႆၶႃႈ လိၵ်ႈတႆးမၼ်းတေဢၢၼ်ႇဢမ်ႇဢွၵ်ႇသေတူဝ်ယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ႁဵတ်းၵႂႃႇႁဵတ်းမႃးသေ မၼ်းႁၢႆၵႂႃႇၼႆၵေႃႈ ၶိုၼ်းၵႂႃႇႁႃၼႂ်း တီႈဢၼ်ပီႈၼွင်ႉၶဝ်လူတ်ႇမႃးၼၼ်ႉၼႆၶႃႈၼေႃႈ၊ တီႈၼႂ်းၾၢႆႇမႅၼ်ႇၼေႇၸႃႇၼႆၶႃႈၼေႃႈ၊ တီႈၼႂ်းၼႆႉၶႃႈၼႃႇ။ ယဝ်ႉၵေႃႈ ၵႂႃႇႁႃတီႈဢၼ်ႁဝ်းၶႃႈလူတ်ႇမႃးမိူၼ်ၵဝ်ႇၼၼ်ႉၼႆၶႃႈၼေႃႈ၊ ၶဝ်ႈမႃးၼႂ်းၼႆႉၶႃႈၼႃႇ။ ယဝ်ႉၵေႃႈ ၶိုၼ်းတဵၵ်းတီႈ လိူၵ်ႈၾွၼ်ႉယုင်းၶဵဝ်ၼႆႉၼႆၶႃႈ၊ ယုင်းၶဵဝ်ၼႆၶႃႈ။ ယဝ်ႉၵေႃႈ ဢႅပ်ႉပလၢႆးၼႆ တီႈၼႆႈၼႆၶႃႈၼေႃႈ။ ၼႆၶႃႈ မၼ်းၵေႃႈတေလၢႆႈၾွၼ်ႉမၼ်းၵႂႃႇယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်ႈၵႂႃႇတူၺ်းၼႆၶႃႈ။ ဢၼ်ၼႆႉၶႃႈ ၸိုဝ်ႈမွၵ်ႇၵွၼ်ႇမၼ်း ၶိုၼ်းဢွၵ်ႇမႃးၶိုၼ်းၼႆၶႃႈၼေႃႈ။ လၢႆႈၵႂႃႇလၢႆႈမႃးၸိူင်ႉၼႆၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မီးလွင်ႈယၢပ်ႇၼႆၵေႃႈ တူၺ်းလၢႆလၢႆၵမ်းဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇၶဝ်ႈၸႂ်ၼႆၶႃႈၼႃႇ ၶဝ်ႈၵႂႃႇတီႈဝႅပ်ႉသၢႆႉ တီႈၶႃႈႁဝ်းလၢတ်ႈၼႄၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ဝီႇတီႇဢူဝ်ႇၶႃႈႁဝ်း မီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆ ယႃႇလိုမ်း ၵူတ်းလၢႆႉ ၵူတ်းသျႄး ဢမ်ႇၼၼ်ၵေႃႈ တဵၵ်းပၼ် သပ်ႉသၶရၢႆႉ ၼႂ်းယူႇထုပ်ႉ ဢိတ်းၼိုင်ႈၼႆၶႃႈၼေႃႈ။ တီႈ မိူၼ်ၸိူင်ႉတီႈၼႆႈၶႃႈၼေႃႈ SKL Video ၼႆၶႃႈၼေႃႈ IDEO ၼႆၶႃႈ။ ဢၼ်ၼႆႉၵေႃႈ တေပဵၼ် ၶျွင်ႈယူႇထုပ်ႉ ၶွင်ၶႃႈႁဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယႃႇလိုမ်းတဵၵ်းတိတ်းတၢမ်းပၼ်တီႈၼႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တဵၵ်းသီလႅင်လႅင် တၢင်းတႂ်ႈၼႆႉၼႆၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉၶဝ် ၶဝ်ႈၵႂႃႇတူၺ်းၼႆၶႃႈ။ ၶႃႈ မႂ်ႇသုင်ပီႈၼွင်ႉ တီႈၼႆႈၼႆႉၵေႃႈ တေမီးဝႃႈ တိတ်းတၢမ်းၼႆ တၢင်းတႂ်ႈၼႆႉၶႃႈၼႃႇ။ တိတ်းတၢမ်း ယူႇထုပ်ႉ ၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ ယွၼ်း ယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈ။